ပီႈႁဝ်းၶဝ်ၼွင်ႉၶဝ် ၽူႈပၼ်ဢဵၼ်ပၼ်ႁႅင်း ယႃတႆးလုင်းၶမ်းမၢဝ်းၼႃႇ ဢၼ်ႁဵတ်းႁႂ်ႈပီႈႁဝ်းၶဝ်ၼွင်ႉၶဝ် မီးတၢင်းပဵၼ်ၸွမ်းၼင်ႇ ၸဵပ်းႁူင်းၶဝ်ႈၼေႃႈ ၵူတ်းလႆယွၼ်ႉ မီးပၼ်ႁႃလွင်ႈၵိၼ်ၽိတ်းၵိၼ်ပိူင်ႈ ၵိၼ်ယဝ်ႉဢမ်ႇယွႆႈဢမ်ႇလႅဝ် မီးတူဝ်ထူပ်းၶႃႈၼႃႇၼေႃႈ ပီႈၼွင်ႉၼႃးဝၢႆ မိူင်းၼႃးၼႆႉၶႃႈၼႃႇ ၵဵင်းမႆႇ မီးတူဝ်ထူပ်း ပဵၼ်ႁူင်းၶဝ်ႈၸဵပ်းမႃးလၢႆပီမိူင်းယဝ်ႉၼႆဝႃႈၼႃႇ ၵိၼ်သင်ၵေႃႈဢမ်ႇႁၢႆ ၵိၼ်ယႃမဵဝ်းလႂ်ၵေႃႈဢမ်ႇႁၢႆဝႃႈ ဝၼ်းၼႆႉ မီးၵေႃႉလၢၼ်သင်ႇဢၼ်ၼႆႉၵႂႃႇပၼ်ႁႂ်ႈၵိၼ်ၼႃႇၼႃႇ မီးတူဝ်ထူပ်းမႃး ဢုပ်ႇလၢတ်ႈတၢင်ႇၼႄ ဢၼ်ၼႆႉမီးတႄႉပဵၼ်တႄႉၶႃႈ ပီႈႁဝ်းၶဝ်ၼွင်ႉၶဝ်ၶႃႈ ၸွႆႈတူၺ်း ယဝ်ႉၵေႃႈ ၽႂ်မီးပၼ်ႁႃ မီးတၢင်းတုၵ်ႉၶယၢပ်ႇၸႂ်ၼၼ်ႉၼႃႇ ဢၼ်ၼႆႉတေၸွႆႈလႆႈ ၵွပ်ႈမီးတူဝ်ထူပ်း ပီႈၼွင်ႉၼႃးဝၢႆၼႆႉၶႃႈၼေႃႈ။ ၽၢၵ်ႇတွၼ်ႈပီႈႁဝ်းၶဝ် ၵူတ်းလၢႆႉၵူတ်းသျႄးပၼ်ၶႃႈ။ ဢေႃႈ မိူဝ်ႈတၢင်းပဵၼ်ရူၵ်ႈၵၽေႃႉ ပဵၼ်ၼမ်ၶႃႈ ပဵၼ်မႃးလၢႆပီယဝ်ႉၶႃႈ။ ပဵၼ်လၢႆပီၼႃႇဝႃႈ။ ပဵၼ်လၢႆပီၼႃႇ မၢင်ပွၵ်ႈၵေႃႈ ၽူင်းၶၢၼ်ႉၼႃႇၵေႃႈ ၵႂႃႇသိတ်ႇၶဵမ်ႁေ မႅင်ယႃမႃးၵိၼ်ၵေႃႈ ၶႅၼ်းၵႂႃႇႁေ ႁဵတ်းၼႆၼႆႉ။ ဢေႃႈၶႃႈ ဢေႃႈၶႃႈ။ ဢၼ်တီႈ ပေႃး ထႃႈၵေႃႈၵိၼ် ပိူၼ်ႈဝႃႈႁင်ၵေႃႈၵိၼ် ၵႂႃႇႁဵတ်းၼၼ်ႁဵတ်းၼၼ်ၼႆၵေႃႈ ၶႅၼ်းၵႂႃႇ ၸွမ်းၵျေးၸွမ်းဝူင်ႈႁေ ၼၼ်ၼႆႉ ပဵၼ်မႃးလၢႆပီၼႃႇၶႃႈ။ ဢေႃႈ ဢေႃႈၶႃႈ။ မၼ်းၶႅပ်ႇယူႇၶႃႈတႄႉ မၼ်းပေႃးႁဝ်းၵိၼ်ၼႃႇ ၼႆဝၼ်းၸိုင်ဝႃႈ မၼ်းၶျၢတ်ႈၼႃႇၼႃႇ ၵႂၢမ်းတႆးႁဝ်းၼေႃႈ။ ဢေႃႈ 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 ၸႂ်ႈဢေႃႈ။ မၼ်းၶျၢတ်ႈ မၼ်းယိုင်ႈ မၼ်းမိူၼ်ၸိုင်ႈတွင်ႉ ႁႂ်ႈမီးၵူင်။ ဢေႃႈ ပဵၼ်ၼၼ်ၼေႃႈ။ ၶျၢတ်ႈၶျၢတ်ႈယိုင်ႈယိုင်ႈ တေႃႇႁႂ်ႈလႄႈ ဝၼ်းၸိုင်ဝႃႈ ႁဝ်းဢမ်ႇၶႂ်ႈၶိင်ႇၶႂ်ႈၵူတ်းၼႆၼေႃႈ။ ဢေႃႈ။ ဢေႃႈ ဢေႃႈၶႃႈ။ ဢေႃႈ ပိူဝ်ႈလႆႈမႃးၵိၼ်ၶွင်လုင်းၶမ်းမၢဝ်း ပဵၼ်ႁိုဝ်ဝႆႉၶႃႈ။ ဢေႃႈ ဢေႃႈ ပိူဝ်ႈလႆႈၵႂႃႇၵိၼ်ဢဝ်ၼႆၵေႃႈ ၶႅၼ်းမႃးႁေ ၵိၼ်သင်ၵေႃႈ ၶႂ်ႈလႆႈဢိူဝ်ႈ ၵိၼ်ပဵၼ်သင် ၵိၼ်ၵႂႃႇၼၼ်ႉၼႃႇ။ ပၢၼ်ၼႆႉ ဢမ်ႇလႆႈၵိၼ် ၶႃႈၵေႃႈ ဢမ်ႇသိုဝ်ႉၵိၼ်ယႃႈလူတ်ႈၵၽေႃႉ မၼ်းၵေႃႈယူႇလႆႈ။ ဢိူဝ်ႈ ၼၼ်ႉတႄႉ ပေႃးဢမ်ႇလႆႈၵိၼ်ယႃႈလူတ်ႈၵၽေႃႉတႄႉ ယူႇလႆႈ။ ဢေႃႈ ပဵၼ်ၼၼ်ၼေႃႈ။ ဢေႃႈၶႃႈ။ ၵိၼ်ယႃႈလူတ်ႈၵၽေႃႉၵေႃႈၵိၼ် မၼ်းၸင်ႇဝႃႈ ပေႃးၵိၼ်ယႃႈလူတ်ႈၵၽေႃႉ ႁွင်ႉယၢင်ၼေႃႈ။ ဢေႃႈ။ ၽႅင် 20 ဝၢတ်ႇ မၼ်းၵေႃႈၵိၼ် ၼႆႉ ၵိၼ်ၼႆႉ 3-4 လိူၼ်ၵေႃႈ တိူဝ်ႉထႅင်ႈ။ ဢေႃႈ။ ပေႃးၵိၼ်ၼႃႇ ၵမ်းၵိၼ်လၢႆမဵဝ်း ၵိၼ်ၽႅင် 60 65 ၼၼ်ႉၼႆႉ။ ဢေႃႈ။ မေႃလၢႆႈမႃးပဵၼ်ၸိူင်ႉၼၼ်ၼႆႉ ၵမ်းၵိၼ်ယႃႈလူတ်ႈၵူတ်းၸွမ်းႁေ ၼႆၵေႃႈ ၶႅၼ်းၵႂႃႇၼႆႉ ၵိၼ် ပေႃးလႆႈၵၼ် ပီ 2 ပီယဝ်ႉၼႆႉ။ ဢေႃႈ ဢေႃႈ။ ပေႃးၵိၼ်ၵေႃႈယူႇလႆႈ ပေႃးဢမ်ႇၵိၼ်ၵေႃႈဢမ်ႇယူႇလႆႈ။ ဢေႃႈ ၶႃႈ။ ဢေႃႈၶႃႈ။ လၢၼ်ၶႃႈ ႁဵတ်းသင်မႃးပၼ်။ ဢေႃႈ ပွၵ်ႈၼႆႉ တေဢဝ်ထႅင်ႈလၢႆတဝ်ႈၶႃႈ။ ဢေႃႈ မိူဝ်ႈၼၢင်းၶႂ်ႈၵိၼ်တူၺ်းၵေႃႈ ၶႂ်ႈသင်ႇပၼ်ၼႆဝႃႈ သင်ႇႁႂ်ႈၵေႃႈ တင်းယႃႈမွင်ႁေ ဢႅပ်ႇ တင်းယႃႈႁွမ်ႁေ တင်းသပျႃးႁေ လဵဝ်ၼၼ်ႉ။ ဢေႃႈ။ သၢမ်မဵဝ်း ဢဝ်မႃးသူင်ႇၶႃႈ ထိုင်ႁိူၼ်းၶႃႈဝႃႈ။ မိူဝ်ႈၼၢင်းၵိၼ်